မႂ်ႇသုင်ၶႃႈၶူး။ ဢေႃႈၶႃႈ မႂ်ႇသုင်ၶႃႈ မေႃသွင် မႂ်ႇသုင်။ ၶႃႈ ၶႃႈႁဝ်းလႆႈႁၼ်ၶူးႁဝ်းၶႃႈ ပိုတ်ႇဝႆႉပၢင်သွၼ်လိၵ်ႈတႆး တီႈၼႂ်းယူႇထုပ်ႉၶႃႈၼေႃႈ။ ဢေႃႈ ဢိင်ၼိူဝ်ဢၼ်ၼႆႉႁေ ၶႃႈႁဝ်းမီးၶေႃႈထၢမ် ၶႂ်ႈယွၼ်းထၢမ်တူၺ်းၼႆၶႃႈ။ ပေႃးမႃးလၢတ်ႈ မိူၼ်ၸိူင်ႉလွင်ႈလိၵ်ႈတႆးႁဝ်းၶႃႈၼႆႉၼႆ မိူၼ်ၸိူင်ႉၸွမ်းဝၢၼ်ႈၸွမ်းသူၼ်ၵေႃႈလီ ၸွမ်းႁဝ်းဝႃႈ ၵူႈတီႈတီႈ ပိူၼ်ႈၵေႃႈဢွၼ်ၵၼ်ပိုတ်ႇပၢင်သွၼ်လိၵ်ႈတႆးၵူႈတီႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶူးႁဝ်းၶႃႈသမ်ႉ မီးတၢင်းႁၼ်ထိုင်ၸိူင်ႉႁိုဝ်သေလႄႈ သမ်ႉမႃးပိုတ်ႇပၢင်သွၼ်လိၵ်ႈတႆး တီႈၼႂ်းယူႇထုပ်ႉၸိူင်ႉၼႆၼႆၶႃႈ။ ဢေႃႈ တီႈမိူဝ်ႈပီ 2020 ၼၼ်ႉ ပွတ်းတွၼ်ႈတၢင်းႁဝ်းတႄႉ ပွတ်းတွၼ်ႈတၢင်းလႃႈသဵဝ်ႈၶႃႈၼေႃႈ။ ပွတ်းတွၼ်ႈတၢင်းလႃႈသဵဝ်ႈၼႆႉ ၶႃႈတူၺ်း တီႈမိူဝ်ႈပီ 2020 ဝၢႆးၽွင်းၶူဝ်ႇဝိတ်ႉၼၼ်ႉမႃးၼႆႉ ပၢင်သွၼ်လိၵ်ႈတႆးၼႆႉ မၢင်တီႈၵေႃႈပဵၼ် မၢင်တီႈၵေႃႈဢမ်ႇပဵၼ် ပဵၼ်ၸိူင်ႉၼၼ်ဝႆႉဢႃႈ။ ဝၢႆးႁႄ 2020 2021 မႃးၼႆႉ ၵဵဝ်ႇၵပ်းလူၺ်ႈလွင်ႈ ပၼ်ႁႃၵူႈၸိူဝ်ႉၵူႈမဵဝ်းသေလႄႈၼႆႉ ပၢင်သွၼ်ၼႆႉ ဢမ်ႇမိူၼ်ၵူႈပွၵ်ႈဢႃႈ။ မၢင်ဝၼ်းၵေႃႈမီး မၢင်ဝၼ်းၵေႃႈဢမ်ႇမီး။ ပဵၼ်ၸိူင်ႉၼၼ်ၼႆႉ တေႃႇထိုင်မိူဝ်ႈလဵဝ် 2025 ၼႆႉ ပၢင်သွၼ်တႄႉ မိူၼ်ၼၼ်ၵူၺ်း မီးပဵၼ်တီႈပဵၼ်တီႈ ၸိူင်ႉၼၼ်ၵူၺ်း ဢမ်ႇမီးၵူႈတီႈ။ ယွၼ်ႉပိူဝ်ႈၸိူင်ႉၼႆသေ လုၵ်ႈဢွၼ်ႇတႆးႁဝ်း မၢင်ၸိူဝ်း သမ်ႉလႆႈပၢႆႈလႆႈၶၢႆႉၸွမ်းပေႃႈမႄႈသေ ၶဝ်ႈမႃးယူႇတီႈၼႂ်းမိူင်းထႆး။ မႃးယူႇတီႈၼႂ်းမိူင်းထႆးၵေႃႈ ၶႃႈဝူၼ်ႉဝႃႈ မၼ်းတေဢမ်ႇမီး မၢင်ၸိူဝ်းတေဢမ်ႇလႆႈသွၼ်လိၵ်ႈတႆးၵေႃႈ ၸၢင်ႈပဵၼ်လႆႈ။ ၶႃႈဝူၼ်ႉပဵၼ်ၸိူင်ႉၼၼ်ဢၼ်ၼိုင်ႈ။ ယဝ်ႉၵေႃႈ ထႅင်ႈပိူင်ၼိုင်ႈၵေႃႈ ၶႃႈမႃးႁႃတူၺ်း ပၢင်သွၼ်လိၵ်ႈတႆးၼႂ်းဢွၼ်ႇလၢႆးၼႃႇၼေႃႈ။ ပၢင်သွၼ်လိၵ်ႈတႆးၼႂ်းဢွၼ်ႇလၢႆးၼႆႉ တေမီးယူႇ ၵူၺ်းၵႃႈဝႃႈ ဢမ်ႇပေႃးၼမ်။ မိူၼ်ၼင်ႇ ၸဝ်ႈသုၶမ်းၶဝ် ႁဵတ်းဢႅပ်ႉမၼ်းသေ သွၼ်ၵေႃႈမီးယူႇ၊ တီႈၼႂ်းဝႅပ်ႉသၢႆႉၵေႃႈမီးယူႇ။ ၵူၺ်းၵႃႈဝႃႈ ဢၼ်ႁဵတ်းဝီႇတီႇဢူဝ်ႇ သွၼ်ၼႂ်းဢွၼ်ႇလၢႆး ႁိုဝ် ယူႇထုပ်ႉလႄႈသင် ႁိုဝ် ၾဵတ်ႉသ်ပုၵ်ႉလႄႈသင် ၸိူဝ်းၼၼ်ႉ မၼ်းဢမ်ႇပေႃးမီးၼမ် မၼ်းဢမ်ႇပေႃးမီးၼမ်လႄႈ ၶႃႈၵေႃႈဝႃႈ မၼ်းမီးၼမ်ၵႃႈလီၵႃႈၼၼ်ႉၼႃႇၼေႃႈ။ ဢမ်ႇၸႂ်ႈဝႃႈ ပေႃးမီးယဝ်ႉၵေႃႈ ပေႃးမီးယဝ်ႉဢၼ်ၼိုင်ႈၵေႃႈ ယဝ်ႉလႆႈယဝ်ႉ မၼ်းဢမ်ႇၸႂ်ႈၸိူင်ႉၼၼ်။ ပၢင်သွၼ်လိၵ်ႈတႆးၼႆႉ မၼ်းမီးၼမ်ၵႃႈလီၵႃႈၼၼ်ႉ တီႈၼႂ်းဢွၼ်ႇလၢႆးၼႆႉ ၼင်ႇမၼ်းပေႃးလႆႈၶိုတ်းပိူၼ်ႈ ၼင်ႇမၼ်းပေႃးလႆႈၶိုတ်း ၽႃႇသႃႇၸၢဝ်းၶိူဝ်းတၢင်ႇမဵဝ်းၼၼ်ႉၶဝ်ၼၼ်ႉၼႃႇၼေႃႈ။ ၶႃႈဝူၼ်ႉဝႆႉၸိူင်ႉၼႆလႄႈ ၶတ်းၸႂ်ႁဵတ်း ပဵၼ်ဝီႇတီႇဢူဝ်ႇ ပဵၼ်ပွတ်းပဵၼ်တွၼ်ႈသေ တၢင်ႇလူင်းတီႈၼႂ်းယူႇထုပ်ႉၶဝ်ဝႃႈသင်။ ဢေႃႈ ဢေႃႈၶႃႈ။ ပေႃးၼၼ် မိူဝ်ႈလဵဝ်ၶႃႈလူး ဢၼ်ၽူႈၶဝ်ႈလဵပ်ႈႁဵၼ်း ပၢင်သွၼ်လိၵ်ႈတႆး ၸဵဝ်းမေႃဝႆႉၼႆႉၼႆ ၵူၼ်းၶဝ်ႈလဵပ်ႈႁဵၼ်းၼမ်ဝႆႉၶႃႈ။ ယွၼ်ႉပိူဝ်ႈဝႃႈ ဝီႇတီႇဢူဝ်ႇၼႆႉ မၼ်းပဵၼ်ဝီႇတီႇဢူဝ်ႇ တၢင်းၵၢၼ်သွၼ်လိၵ်ႈတႆး ၸိူဝ်းဢၼ်ပႆႇမေႃၼၼ်ႉၼေႃႈ၊ ၸိူဝ်းဢၼ်ပႆႇမေႃ ယဝ်ႉၵေႃႈ ၸိူဝ်းဢၼ်မေႃယဝ်ႉ ပႆႇလႅၼ်ၸိူဝ်းၼၼ်ႉ တႃႇပဵၼ်ၸိူဝ်းၼၼ်ႉ လဵပ်ႈႁဵၼ်းၼႆလႄႈ မၼ်းဢမ်ႇၸႂ်ႈဝီႇတီႇဢူဝ်ႇ တႃႇတူၺ်းလဵၼ်ႈလဵၼ်ႈ၊ ဢမ်ႇၸႂ်ႈဝီႇတီႇဢူဝ်ႇ တႃႇတူၺ်းၶူင်ႈတူၺ်းၶူဝ်။ ယွၼ်ႉပိူဝ်ႈမၼ်းပဵၼ်ဝီႇတီႇဢူဝ်ႇၼၼ်ႉလႄႈ ၵူၼ်းၶဝ်ႈလဵပ်ႈႁဵၼ်းမၼ်းတႄႉ ဢမ်ႇပေႃးမီးၼမ်၊ ယွတ်ႈဝိဝ်းမၼ်းၵေႃႈ ဢမ်ႇပေႃးမီးၼမ်။ ႁဝ်းတေဝႃႈ ပေႃးဝႃႈပိူၼ်ႈႁဵၼ်း ပေႃးပိူၼ်ႈၶဝ်ႈတူၺ်းၼႆၶႃႈၼေႃႈ၊ ပိူၼ်ႈႁူႉဝႃႈ မၼ်းပဵၼ်ပၢင်သွၼ်လိၵ်ႈတႆးဢႃႈၼႆ မိူၼ်ၸိူင်ႉၶႃႈၵေႃႈ ၶႃႈတေဢမ်ႇၶဝ်ႈတူၺ်းလႆႈၵူႈပွၵ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈပဵၼ်ဝီႇတီႇဢူဝ်ႇပိူၼ်ႈၵေႃႈ ပေႃးႁူႉဝႃႈဝီႇတီႇဢူဝ်ႇၶဝ်ပဵၼ်ဝီႇတီႇဢူဝ်ႇသွၼ်လိၵ်ႈတႆးၼႆ ၶႃႈၵေႃႈတေဢမ်ႇၶဝ်ႈတူၺ်းလႆႈၵူႈပွၵ်ႈ။ ၶႃႈၶႂ်ႈလဵပ်ႈႁဵၼ်းတူၺ်းၼိုင်ႈ ဢိတ်းဢွၼ်ႇ ၶႃႈတေၶဝ်ႈတူၺ်းၸိူင်ႉၼၼ်ဝႆႉ မၼ်းၸႂ်ႈဝီႇတီႇဢူဝ်ႇတႃႇတူၺ်းလဵၼ်ႈလႄႈ ၵွပ်ႈပိူဝ်ႈၸိူင်ႉၼၼ် ပေႃးဢမ်ႇၸႂ်ႈၵူၼ်းႁဵၼ်းလႄႈ ၶႃႈဝူၼ်ႉဝႃႈ ၶဝ်တေဢမ်ႇမႃးတူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းတူၺ်းမၼ်းၵေႃႈ ဢမ်ႇပေႃးမီးၼမ်၊ ၵူၼ်းတိတ်းတၢမ်းယူႇထုပ်ႉၵေႃႈ ဢမ်ႇပေႃးမီးၼမ် ဝႃႈသင်။ ဢေႃႈၶႃႈ ပေႃးၸိူင်ႉၼၼ်ၼႆ ၼႂ်းဢၼ်ပိုတ်ႇမႃးၸိူဝ်းၼႆႉ ၼႂ်းပၢင်သွၼ်ၼိုင်ႈတွၼ်ႈ ၼႂ်းၸိူဝ်းၼႆႉၼႆ ၽူႈၶဝ်ႈလဵပ်ႈႁဵၼ်းၶဝ် မီးမွၵ်ႈလၢႆသိပ်းလၢႆပၢၵ်ႇၸိူဝ်းၼႆႉၶႃႈ လၢႆၵေႃႉၶႃႈ။ ၽူႈၶဝ်ႈလဵပ်ႈႁဵၼ်းၼႆႉတႄႉ တေဢမ်ႇႁူႉလႆႈတႄႉတႄႉတေႃႇၶႃႈၼေႃႈ။ ႁဝ်းမႃးတူၺ်းယွတ်ႈဝိဝ်းမၼ်း ဢၼ်ဝီႇတီႇဢူဝ်ႇၼိုင်ႈပုၵ်ႈၼိုင်ႈပုၵ်ႈတႄႉ မၢင်ၸိူဝ်းၵေႃႈ မၼ်းတေမီး 10 မၢင်ၸိူဝ်းၵေႃႈ တေမီး 70-80 ၸိူင်ႉၼႆၼေႃႈ။ ၵူၼ်းၶဝ်ႈႁဵၼ်းမၼ်းတႄႉ တေဢမ်ႇမီးၼမ်ၶႃႈၼေႃႈ။ မၢင်ၸိူဝ်း မိူၼ်ၸိူင်ႉၼင်ႇဝႃႈ ပေႃးဢမ်ႇလူဝ်ႇၵေႃႈ ဢမ်ႇႁဵၼ်းၼၼ်ႉၶႃႈၼေႃႈ။ မၼ်းပဵၼ်ဝီႇတီႇဢူဝ်ႇသွၼ်လိၵ်ႈၼၼ်ႉလႄႈ ပေႃးဢမ်ႇလူဝ်ႇၵေႃႈ တေဢမ်ႇၶဝ်ႈတူၺ်း မိူၼ်ၸိူင်ႉၶႃႈဝႃႈၼၼ်ႉၼေႃႈ။ မၢင်ၸိူဝ်းၵေႃႈ တေတူၺ်းၽၢတ်ႇတူၺ်းၽိတ်းၵႂႃႇၼၼ်ႉလႄႈၵေႃႈ ဝိဝ်းမၼ်းတေမီး 70-80 ၸိူင်ႉၼႆၵေႃႈမီး၊ မၢင်ႁူဝ်ၵေႃႈမီးယူႇ 10 ပၢႆၸိူင်ႉၼႆၵေႃႈမီးယူႇ။ ယွတ်ႈဝိဝ်းမၼ်းၼမ် ၵူၼ်းလဵပ်ႈႁဵၼ်းမၼ်းမီးလၢႆၵေႃႉၼႆၵေႃႈ တေဢမ်ႇႁူႉၵႃႈ။ ဝၢႆးမႃးမိူဝ်းၼႃႈမႃးတႄႉၵေႃႈ သင်ၸိူဝ်ႉဝႃႈ ၼႂ်းၶွင်ႇယူႇထုပ်ႉၶႃႈၼႆႉ မၼ်းမီးဝႆႉပၢင်သွၼ်လိၵ်ႈတႆးဢၼ်ၼိုင်ႈၼႆ ၶႃႈယုမ်ႇယမ်ဝႃႈ ယူႇမိူဝ်ႈလႂ်ၵေႃႈ မၼ်းမႃးႁႃၵူၼ်းၶႂ်ႈႁဵၼ်းလႆႈတႃႇသေႇၼႆၶႃႈၼေႃႈ။ ၵေႃႈယုမ်ႇယမ်ၸိူင်ႉၼႆၵေႃႈ မီးယွတ်ႈဝိဝ်းမၼ်းၵေႃႈယဝ်ႉ မီးၵေႃႈယဝ်ႉ မီးၵေႃႈယဝ်ႉ မီးၵူၼ်းႁဵၼ်းမိူဝ်ႈလဵဝ်ၼႆႉ မိူဝ်ႈလဵဝ်ၼႆႉ မီးၵူၼ်းႁဵၼ်းၵေႃႈယဝ်ႉ မီးၵေႃႈယဝ်ႉၼႃႇ။ ၶႃႈယုမ်ႇယမ်ဝႃႈ မၼ်းတေမီးၽွၼ်းလီယူႇၼႃႇ ၸိူင်ႉၼႆၼႃႇ။ ဢေႃႈၶႃႈ ပေႃးမႃးတူၺ်းပၢင်သွၼ် မိူၼ်ၸိူင်ႉ လိၵ်ႈဢင်းၵိတ်ႉၶဝ် လိၵ်ႈၶႄႇၸိူဝ်းၼႆႉၼႆႉ ပိူၼ်ႈပိုတ်ႇဝႆႉၼႂ်းဢွၼ်ႊလၢႆႊၸိူဝ်းၼႆႉၼႆႉၵေႃႈ မီးၵူၼ်းႁဵၼ်းၼမ်တႄႉၶႃႈၼေႃႈ။ တူၺ်းၼႃႇ ပေႃးမႃးတူၺ်းလိၵ်ႈတႆးႁဝ်းၶႃႈၼႆႉ လႆႈဝႃႈ ပေႃးဝႃႈမီးႁူဝ်သိပ်းႁူဝ်ပၢၵ်ႇမၼ်း ဢၼ်ၵေႃႉမၼ်းလႆႈႁဵတ်းၼၼ်တႄႉၵေႃႈ လႆႈဝႃႈတေဢမ်ႇပႆႇပေႃးၼမ်ၵႃႈႁိုဝ်ၶႃႈၼေႃႈ။ ပေႃးၸိူင်ႉၼၼ်ၼႆ ၶူးႁဝ်းၶႃႈတေသိုပ်ႇသွၼ်ၵႂႃႇထႅင်ႈၼၼ်ႉၼႆ ၶူးႁဝ်းၶဝ်မီးႁႅင်းၸႂ်ယူႇၶႃႈ။ ဢေႃႈၶႃႈ သွၼ် ပေႃးဝႃႈ ပၢင်သွၼ်လိၵ်ႈတၢင်ႇမဵဝ်းၼႆ ပၢင်သွၼ်လိၵ်ႈထႆးၵေႃႈ ၶႃႈယၢမ်ႈႁႃတူၺ်းၼႂ်းယူႇထုပ်ႉၶႃႈၼေႃႈ။ ပၢင်သွၼ်ဢင်းၵိတ်ႉ ပၢင်သွၼ်လိၵ်ႈၶႄႇၼႆႉၼႆ ၵူၼ်းၶဝ်ႈၸႂ် ၵူၼ်းသူၼ်ၸႂ်မၼ်းၼမ်ၼႃႇ။ လႄႈၵေႃႈ ၵူၼ်းတူၺ်းမၼ်းၵေႃႈၼမ် ၵူၼ်းႁဵၼ်းမၼ်းတႄႉ မီးလၢႆၵေႃႉၶႃႈၼေႃႈ မီးတႄႉ မီးၼမ်ယူႇ။ ပၢင်သွၼ်လိၵ်ႈထႆးၼႆႉ ၵူၼ်းႁဵၼ်းမၼ်းတေဢမ်ႇပေႃးမီးၼမ်။ ယွၼ်ႉပိူဝ်ႈၸိူင်ႉၼၼ်သေလႄႈ သမ်ႉႁဵတ်းမီးႁႅင်းၸႂ်သိုပ်ႇႁဵတ်းၼႆ ၶႃႈဝူၼ်ႉဝႃႈ ႁဝ်းမႃးလၢတ်ႈတူၺ်း ပိူင်ပဵၼ်တၢင်းမိူင်းပွတ်းၼွၵ်ႈႁဝ်း ဝၢၼ်ႈၼွၵ်ႈႁဝ်းၶႃႈၼႃႇ၊ ပွတ်းၼွၵ်ႈႁဝ်း ဝၢၼ်ႈၼွၵ်ႈႁဝ်းၼႆႉၼႆ ပေႃးဝႃႈမီးၶႅၵ်ႇၶဝ်ႈမႃးတီႈၼႂ်းဝၢၼ်ႈၼႆ ႁဝ်းၶႃႈပဵၼ်ၸဝ်ႈႁိူၼ်းၼႆ ပေႃးဝႃႈၶႅၵ်ႇၶဝ်ႈမႃးတီႈၼႂ်းဝၢၼ်ႈၼႆ ႁဝ်းၶႃႈပဵၼ်ၸဝ်ႈႁိူၼ်းၼႆ ႁဝ်းတေႁွင်ႉတူင်ႉတၵ်ႉၶႅၵ်ႇဢွၼ်တၢင်း တၢင်းပွတ်းၼွၵ်ႈႁဝ်းၶႃႈၼႃႇ။ ၼၼ်ႉၵေႃႈ ၶႅၵ်ႇတေမႃးႁွင်ႉတူင်ႉတၵ်ႉၸဝ်ႈႁိူၼ်းဢွၼ်တၢင်းၼႆႉ မၼ်းတေဢမ်ႇမိူၼ်တၢင်းပွတ်းၼႂ်းဝဵင်းၶႃႈၼေႃႈ။ မိူဝ်ႈၶႃႈၶဝ်ႈၵေႃႉလဵၵ်ႉၵေႃႈ ၶႃႈၶဝ်လႆႈသွၼ်ပပ်ႉၼႆႉၶႃႈၼေႃႈ။ ပိူင်လူင်မၼ်းတႄႉ တီႈၼႂ်းပပ်ႉၼႆႉၼႆႉ ၶႃႈၶဝ်ၶႂ်ႈလႆႈဢုမ်သူပ်းၵမ်ႈၼမ်ၼႆႉၶႃႈၼႃႇ။ မိူၼ်တွၼ်ႈၽိုၵ်းလူၼႆႉ ၶႃႈၶဝ်လႆႈဢုမ်သူပ်းၵမ်ႈၼမ်။ ဢၼ်ၼႆႉလႄႈပိူင်ၼိုင်ႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈသမ်ႉ မၼ်းၶႅမ်ႉၸိူင်ႉၼႆ မၼ်း တွၼ်ႈၽိုၵ်းလူမၼ်းၼႆႉၼႆႉ ၶဝ်တႅမ်ႈဝႆႉၼႆႉ မၼ်းၵႂႃႇလၢႆးတႅမ်ႈဝွၵ်းၶႃႈၼေႃႈ။ တႅမ်ႈပဵၼ်ၵူၼ်းတႅမ်ႈပဵၼ်သြႃႇ ၶဝ်ဢွၼ်ႁူဝ်ၼမ်းၼႃႈသေ တႅမ်ႈဝႆႉလႄႈ မၼ်းၵႂႃႇလၢႆးတႅမ်ႈဝွၵ်း မၼ်းၵႂႃႇလၢႆးတႅမ်ႈဝွၵ်း။ ထႅင်ႈပိူင်ၼိုင်ႈသမ်ႉ မၼ်းပွတ်း တွၼ်ႈၽိုၵ်းလူၼႆႉပွတ်း။ ထႅင်ႈပိူင်ၼိုင်ႈသမ်ႉ တွၼ်ႈၽိုၵ်းလူၼႆႉ မၼ်းမီးတွၼ်ႈသွၼ်ၶႅမ်ႉၶႃႈ မၼ်းမီးတွၼ်ႈသွၼ်ၶႅမ်ႉ တႃႇလုၵ်ႈႁဵၼ်းၶႃႈၼေႃႈ။ ဢၼ်ၸိူဝ်းဝႃႈ ဢဝ်သႂ်ႇဢူၵ်းသႂ်ႇၸႂ်ဝႆႉၼႆႉ ဢမ်ႇၸႂ်ႈတႃႇလုၵ်ႈႁဵၼ်းၵူၺ်း တႃႇၵူၼ်းသွၼ်မၼ်းၵေႃႈလီ တႃႇၵူၼ်းဢၼ်လႆႈႁူႉၸွမ်းငိၼ်းၸွမ်းၼၼ်ႉၵေႃႈလီၼႆႉ မၼ်းမီးတွၼ်ႈသွၼ်ၶႅမ်ႉၶႃႈ မႃးၼႆႉ ၶႃႈလႆႈၸႂ်ၸိူင်ႉၼၼ် ပိူင်ၼိုင်ႈလႄႈ ၶႃႈလႆႈဢဝ်ပပ်ႉဢၼ်ၼႆႉသွၼ်ၼႆႉ ၶႃႈ။ တွၼ်ႈၽိုၵ်းလူမၼ်းၵေႃႈ သမ်ႉပွတ်းႁႄ ဢၼ်ၼေႃႈ ယဝ်ႉၵေႃႈ ဢၼ်တႅမ်ႈၵေႃႈ သမ်ႉမိူၼ်ဝွၵ်းထႅင်ႈႁႄ ၸိူဝ်းၼၼ်ႉၼႆႉ မီး တွၼ်ႈသွၼ်မႃးၸိူဝ်းၼၼ်ႉၼႆႉ မၼ်းမီးၽွၼ်းလီၸိူင်ႉႁိုဝ်ၽွင်ႈၶႃႈ မၼ်းၸိူင်ႉႁိုဝ်ၽွင်ႈၶႃႈ။ ဢေႃႈၶႃႈ တွၼ်ႈၽိုၵ်းလူမၼ်းပွတ်းဢၼ်ဝႃႈၼႆႉ ပပ်ႉမၢင်ဢၼ်ၵေႃႈ မၼ်းတေယၢဝ်းဢၼ်ၼေႃႈ။ တွၼ်ႈၽိုၵ်းလူၼႆႉ မီး 1 ၼႃႇရီႇၸိူဝ်းၼႆႉၵေႃႈမီး မီး ၼိုင်ႈၶိုင်ႈၼႃႇရီႇၸိူဝ်းၼႆႉၵေႃႈမီး ဢမ်ႇၶႅမ်ႉမႃးၼႆ လႆႈၶႅမ်ႉယူႇ။ ၵူၺ်းၵႃႈဝႃႈ ပေႃးတေသွၼ်လၢႆးဝႆးဝႃႈသင်ဝႃႈၸိူဝ်းၼႆႉ မၼ်းတေၸၢင်ႈသွၼ် မၼ်းတေထိူင်းဢိတ်းၼိုင်ႈ။ ဢၼ်ၼႆႉသမ်ႉမၼ်း တွၼ်ႈၽိုၵ်းလူမၼ်းပွတ်းၼႆႉ မၼ်းၸိူင်ႉႁိုဝ်လႃႇၼႆ မၼ်းမီးမွၵ်ႈႁႃႈထႅဝ်ၸိူဝ်းၼႆႉၶႃႈ မီးမွၵ်ႈသီႇထႅဝ်ၸိူဝ်းၼႆႉၶႃႈ။ ၼႂ်းႁႃႈထႅဝ်သီႇထႅဝ်ၼၼ်ႉ သမ်ႉပႃးတွၼ်ႈၽိုၵ်းလူၼႂ်းပူႇလႂ်ပူႇၼၼ်ႉၼႆႉ မၼ်းပႃးၵႂႃႇၸွမ်းၸိူင်ႉၼၼ်လႄႈ ဢၼ်ၼႆႉမၼ်းပွတ်းလႄႈ မၼ်းၶႅမ်ႉဢၼ်ၼိုင်ႈ။ ယဝ်ႉၵေႃႈ လၢႆးတႅမ်ႈမၼ်းမိူၼ်ဝွၵ်းၼႆႉ မိူၼ်ၸိူင်ႉႁိုဝ်လႃႇၼႆ တေမီး ၵႃႈတေလၢတ်ႈၼႄပုၵ်ႈၼိုင်ႈၶႃႈၼေႃႈ တေလၢတ်ႈၼႄပုၵ်ႈၼိုင်ႈ မိူၼ်ၸိူင်ႉၼင်ႇ ၵ တိုဝ်းသွင် ၵ ၽႅတ်ႈ ၵူၵ်ႉ ၵ တိုဝ်းသွင် ၵ ၽႅတ်ႈ ၵူၵ်ႉ ၵ တိုဝ်းသွင် ၵ ၽႅတ်ႈ သမ်ႉ ၵူၵ်ႉၼႆႉ တီႈၼႂ်းပုၵ်ႈလူင်ၼၼ်ႉၼႆႉ တွၼ်ႈသွၼ်မၼ်းမႃးၸိူင်ႉႁိုဝ်ၼႆ မၼ်းမႃးဝႃႈ ႁဵတ်းၼင်ႇတူဝ်ပူၵ်ႇ ယႃႇပေၼူၵ်ႇၼႃ လူၵႃယိူင်ႈၼူၵ်ႉ မႅၵ်ႇပူၵ်ႉသိမ်းၶူဝ်း ၵူဝ်တူၵ်းမိူဝ်းၼႃႈၼႆႉ မၼ်းပဵၼ်လၢႆးၸၢပ်ႈဝွၵ်းဝႆႉၶႃႈ။ မၼ်းပဵၼ်လၢႆးၸၢပ်ႈဝွၵ်း မိူဝ်ႈမၼ်းပဵၼ်လၢႆးၸၢပ်ႈဝွၵ်းလႄႈ ၸင်ႇဝႃႈ လုၵ်ႈႁဵၼ်းၶဝ်ၼႆႉ မၼ်းလႆႈငၢႆႈၼႃႇ။ မိူဝ်ႈၶႃႈၶဝ်ၵေႃႈလဵၵ်ႉၼႆႉ ၶႃႈၶဝ်ၶိုၼ်ႈႁဵၼ်းၼႆႉ ပေႃးဝႃႈသွၼ်ယဝ်ႉၼႆႉ ၵမ်ႈၼမ်ၼႆႉ လႆႈဢုမ်ႇသူပ်းၵမ်းလဵဝ် ယွၼ်ႉပိူဝ်ႈမၼ်းငၢႆႈ ၸင်ႇမၼ်းၵေႃႈဝႆးၼႃႇ။ မၼ်းပဵၼ်လၢႆးၸၢပ်ႈဝွၵ်းပႅတ်ႈဝႆႉ ႁဵတ်းၼင်ႇတူဝ်ပူၵ်ႇ ယႃႇပေၼူၵ်ႇၼႃၼႆႉ ပူၵ်ႇႁႄႉတင်းၼူၵ်ႇၼႆႉ မၼ်းပဵၼ်ဝွၵ်းၵွင်ႈၵၼ်ဝႆႉ မၼ်းပဵၼ်ဝွၵ်းၵွင်ႈၵၼ်ဝႆႉ ယဝ်ႉၵေႃႈ မၼ်းသမ်ႉပႃးတီႈၼႂ်း ၵၢၼ်သွၼ် ၵ တိုဝ်းသွင် ၵ ၽႅတ်ႈ ၵူၵ်ႉ မိူၼ်ၵၼ် မၼ်းမိူၼ်ၸိူင်ႉၼၼ်။ ယွၼ်ႉပိူဝ်ႈလၢႆးတႅမ်ႈမၼ်းၵႂႃႇ လၢႆးတႅမ်ႈဝွၵ်းၵမ်ႈၼမ်လႄႈ ၸင်ႇဝႃႈ တွင်းငၢႆႈ သွၼ်ငၢႆႈ တွင်းငၢႆႈ လႆႈငၢႆႈၼႆႉၼႃႇ။ ၼႆႉပဵၼ်ဢၼ်ဝႃႈ လၢႆးၵႂႃႇမၼ်းမိူၼ်ဝွၵ်းၵၼ်ဝႃႈၼၼ်ၼႃႇ။ ယဝ်ႉၵေႃႈ သမ်ႉမၼ်းမီးၽွၼ်းလီၸိူင်ႉႁိုဝ်ၼႆ မိူၼ်ၸိူင်ႉၼင်ႇ ၵ ၵ ၽႅတ်ႈ ၵၵ်ႉ ၼႆၼေႃႈ၊ ၵ ၵ ၽႅတ်ႈ ၼႂ်းၵၢၼ်သွၼ် ၵ ၵ ၽႅတ်ႈ ၵၵ်ႉ ၵ ၵ ၽႅတ်ႈ ၵၵ်ႉ ၼႆႉ ၵၢၼ်သွၼ်မၼ်းၼၼ်ႉ ၼႂ်းၵၢၼ်သွၼ်ၼၼ်ႉ တွၼ်ႈၽိုၵ်းလူမၼ်းပႃးၸိူင်ႉႁိုဝ်ၼႆ တွၼ်ႈၽိုၵ်းလူမၼ်းတေဝႃႈ လဝ်ႈယႃႈယႃႇမၵ်ႉ ဝႆႉၸႂ်ၼၵ်းၼၵ်း ပေႃႈမႄႈၸင်ႇႁၵ်ႉ ပေႃးၶူးသွၼ်တၵ်း ယႃႇပေၼၵ်းၸႂ် ၼႆႉ မၼ်းမႃးၸိူင်ႉၼၼ်။ တွၼ်ႈၽိုၵ်းလူမႃးၸိူင်ႉၼၼ်။ ဢၼ်ၼႆႉပွင်ႇဝႃႈ မၼ်းမီးတွၼ်ႈသွၼ်ၼႃႇၼေႃႈ၊ မၼ်းသွၼ်ပၼ်လုၵ်ႈဢွၼ်ႇႁဵၼ်းႁဝ်းလႄႈသင်၊ မၼ်းသွၼ်ပၼ် ပေႃးၵွႆးတေႃႇ ၵေႃႉယႃႇမၵ်ႉၵေႃႈ ၶဝ်ဢဝ်ၸႂ်တိုဝ်းၵေႃႈလႆႈၼႆႉၼေႃႈ။ လဝ်ႈယႃႈယႃႇပေမၵ်ႉၼႆႉ ဢၼ်ၸိူဝ်းၼႆႉ မၼ်းမႃးတီႈၵႃႈလႂ်၊ မၼ်းမႃးတီႈသိၼ်လႁႃႈပႃး သိၼ်ႁႃႈသဵၼ်ႈၼႆႉၼေႃႈ၊ မႃးတီႈၶေႃႈသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈ တေၵႃႈၼႆႉမႃးၵမ်းလဵဝ်၊ မၼ်းလႆႈၶေႃႈသွၼ်တေၵႃႈၼႆႉမႃးၵမ်းလဵဝ်။ လဝ်ႈယႃႈယႃႇမၵ်ႉ ဝႆႉၸႂ်ၼၵ်းၼၵ်း ပေႃႈမႄႈၸင်ႇႁၵ်ႉ ပေႃးၶူးသွၼ်တၵ်း ယႃႇပေၼၵ်းၸႂ်။ ပေႃးၶူးသွၼ်ႁဝ်းတၵ်း ပေႃးၶူးသွၼ်ႁဝ်းသင်ႇသင်ႇသွၼ်သွၼ်ၼႆ ႁဝ်းယႃႇပေၽိတ်းၸႂ် ယႃႇပေၸႂ်လမ် ယႃႇပေၼၵ်းၸႂ်။ ဢၼ်ၼႆႉပဵၼ်ၶေႃႈသွၼ်ဢၼ်လီ တီႈၼႂ်းတွၼ်ႈၽိုၵ်းလူၼႆႉၶႃႈ။ ပေႃးဝႃႈလႆႈဢုမ်ႇသူပ်းၵႂႃႇယဝ်ႉၼႆ မၼ်းတေၸပ်းဝႆႉၼႂ်းၸႂ်ၶဝ်တႃႇသေႇၼႃႇ လုၵ်ႈႁဵၼ်းႁဝ်းၼႆႉ မၼ်းလီၸိူင်ႉၼၼ်ၼေႃႈ။ ယဝ်ႉၵေႃႈ ထႅင်ႈတီႈၼႂ်းၵၢၼ်သွၼ်ဢၼ်ၼိုင်ႈ ဢၼ်ပဵၼ် ၵ ႁွႆႈ ပ ၽႅတ်ႈ ၵွပ်ႇ၊ ၵ ႁွႆႈ ပ ၽႅတ်ႈ ယၵ်း ၵွပ်ႇ၊ ၵ ႁွႆႈ ပ ၽႅတ်ႈ ယၵ်းၸမ်ႈ ၵွပ်ႈ၊ ၵ ႁွႆႈ ပ ၽႅတ်ႈ ၸမ်ႈၼႃႈ ၵွပ်ႈ ၼႆ တီႈၼႂ်းၵၢၼ်သွၼ်ဢၼ်ၼႆႉ တွၼ်ႈၽိုၵ်းလူမၼ်းမီးၸိူင်ႉႁိုဝ်ၼႆ တွၼ်ႈၽိုၵ်းလူမၼ်းမီးမႃးဝႃႈ ၸူဝ်ႈပၢၼ်ပႆႇၸွပ်ႈ တေႃႇၵုင်ႇပေႃႈမႄႈ ပိူဝ်ႈႁွပ်ႇလဵင်ႉမႃး လီၶွပ်ႈၸႂ်တႄႉ ၼွပ်ႇႁႂ်ႈတင်းၵိၼ်ၼႆႉ။ ၸူဝ်ႈပၢၼ်ပႆႇၸွပ်ႈၼႆႉ ၸူဝ်ႈပၢၼ်ပေႃႈမႄႈႁဝ်းပႆႇၸွပ်ႈၼေႃႈ၊ ပႆႇၸွပ်ႈပႆႇႁၢႆ ပႆႇလူႉပႆႇသဵင်ႈၼႆၼႆႉ ၸူဝ်ႈပၢၼ်ပႆႇၸွပ်ႈ တွပ်ႇၵုင်ႇပေႃႈမႄႈၼႆႉ ႁႂ်ႈႁဝ်းလႆႈတွပ်ႇၵုင်ႇပေႃႈမႄႈ ႁႂ်ႈႁဝ်းလႆႈလဵင်ႉလူလုမ်းလႃးၶဝ် မၼ်းသွၼ်ဝႆႉၸိူင်ႉၼႆၶႃႈ။ တွပ်ႇၵုင်ႇပေႃႈမႄႈ ပိူဝ်ႈႁွပ်ႇလဵင်ႉမႃး လီၶွပ်ႈၸႂ်တႄႉ ၼွပ်ႇႁႂ်ႈတင်းၵိၼ်ၼႆႉ ယွၼ်ႉပိူဝ်ႈ မိူဝ်ႈႁဝ်းလဵင်ႉၼႆႉ ၶဝ်လဵင်ႉလူလုမ်းလႃးႁဝ်းမႃး ဢဝ်ပုၼ်ႈၽွၼ်းတူၺ်းထိုင်ႁဝ်းမႃး လုမ်းလႃးႁဝ်းၼႆႉၼေႃႈ ၸွမ်းၼင်ႇပုၼ်ႈၽွၼ်းပေႃႈမႄႈလုမ်းလႃး မီးၼိုင်ႈၶဝ်ႁဵတ်းပၼ်ႁဝ်းတဵမ်တဵမ်ထူၼ်ႈထူၼ်ႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလဵင်ႉလူလုမ်းလႃးၶဝ်ၶိုၼ်း ႁႂ်ႈလႆႈၼႆႉ မၼ်းမီးတွၼ်ႈသွၼ်ၸိူင်ႉၼႆဢႃႈ။ ဢၼ်ၼႆႉပွင်ႇဝႃႈ ပွတ်းၵေႃႈပွတ်းႁႄ လၢႆးၵႂႃႇမၼ်းၵေႃႈသမ်ႉပဵၼ်လၢႆးၵႂႃႇတီႈဝွၵ်းႁႄ ယဝ်ႉၵေႃႈမၼ်းသမ်ႉမီးတွၼ်ႈသွၼ်လီႁႄ ၼႂ်းသၢမ်ဢၼ်ၼႆႉ မၼ်းလီသၢမ်ဢၼ်ၼႆႉလႄႈၶႃႈ လႆႈၸႂ်ၵၼ်ၼႆႉ။ ဢေႃႈၶႃႈ ပေႃးၼႆလႄႈဝႃႈ ပဵၼ်တိုဝ်ႉတၢင်းလိၵ်ႈတႃႇၽူႈလဵပ်ႈႁဵၼ်းႁဝ်းၶႃႈ တႄႉတႄႉဝႃႈဝႃႈၶႃႈၼေႃႈ။ လွင်ႈလႆႈပိုတ်ႇဝႆႉပၢင်သွၼ်တီႈၼႂ်း ယူႇထုပ်ႉ ႁဵတ်းၼႆၶႃႈၼႃႇ။ ဢေႃႈၶႃႈ ပေႃးၼႆ ဢၼ်ၸိုဝ်ႈ ယူႇထုပ်ႉ ၼႆႉၼႆႉ ၶူးႁဝ်းၶႃႈ သႂ်ႇဝႆႉၸိူင်ႉႁိုဝ်ၶႃႈ။ ပေႃးမိူၼ်ၸိူင်ႉဝႃႈ မီးၵူၼ်းၶႂ်ႈလဵပ်ႈႁဵၼ်း သူၼ်ၸႂ်ၶႂ်ႈလဵပ်ႈႁဵၼ်း တီႈၼႂ်းၶွင်ႇ ယူႇထုပ်ႉ ၶူးႁဝ်းၶႃႈၼႆႉ တေလႆႈတႅမ်ႈႁႃၸိူင်ႉႁိုဝ်ၶႃႈ။ ၸိုဝ်ႈၼႆႉ သႂ်ႇဝႆႉၸိူင်ႉႁိုဝ်ၶႃႈ။ တီႈ ယူႇထုပ်ႉ ၶႃႈၼႆႉ ၶႃႈတေသႂ်ႇဝႆႉဝႃႈ SMK သႅင်မိူင်းၶမ်း ၼႆႉ။ ဢေႃႈ SMK သႅင်မိူင်းၶမ်း ၼႆႉ။ မိူင်းၶမ်း ဢေႃႈ။ ဢေႃႈ တီႈၼႂ်း ယူႇထုပ်ႉ ၶႃႈၼႆႉ မၼ်းတေမီးပဵၼ်ထူင် ပဵၼ်ထူင်ဝႆႉ။ ဢေႃႈ ထူင်လဵပ်ႈသွၼ် ပၢင်သွၼ်လိၵ်ႈတႆးၸိူဝ်းမေႃဝႆးၼႆႉ ပဵၼ်ထူင်ႁင်းမၼ်းၼႆႉၼႃႇၼေႃႈ။ လႄႈၵေႃႈ ထူင်ၵႂၢမ်းပၢၼ်ၵဝ်ႇၼႆႉ ပဵၼ်ထူင်ႁင်းမၼ်း၊ ထူင်တြႃး ပဵၼ်ထူင်ႁင်းမၼ်း၊ ထူင်ဢဝ်ၽုမ်ႇပိတ်ႉပတ်ႉၼႆႉ ပဵၼ်ထူင်ႁင်းမၼ်း ပဵၼ်ဢၼ်လႂ်ၼႆႉ မၼ်းလေႃးၵၼ်။ ဢေႃႈ ပၢင်သွၼ်လိၵ်ႈတႆးၸိူဝ်းမေႃဝႆးၼႆႉ မၼ်းတေမီးထူင်ႁင်းၵူၺ်း။ တႅမ်ႈႁႃဝႃႈ SMK သႅင်မိူင်းၶမ်းၼႆႉ ပေႃးဝႃႈၽႅဝ်ၼၼ်ႉၼၼ်ႉယဝ်ႉၼႆ တေၶိုၼ်းႁႃ ၶိုၼ်းၶဝ်ႈႁႃၼႂ်းထူင်မၼ်း တေမီးထူင်လႂ်ထူင်ၼၼ်ႉ ဢၼ်ဝႃႈ ပလေႇလိတ်ႉ ဢၼ်ဝႃႈ ၶဝ်ႈႁႃၼႂ်းၼၼ်ႉၵေႃႈ မၼ်းတေႁၼ်ဢဝ်မႃးသွၼ်။ ယဝ်ႉၵေႃႈ ပေႃးဝႃႈ ဢၼ်ၶႃႈႁၼ်ပိူၼ်ႈတၢင်ႇဝႆႉ ၸိူဝ်းၼၼ်ႉၵေႃႈ ပေႃးဝႃႈတႅမ်ႈဝႃႈ ပၢင်သွၼ်လိၵ်ႈတႆးၼႆႉ ၼၼ်ႉၵေႃႈ ႁဵၼ်းလိၵ်ႈတႆးၼႆႉ ပေႃးဝႃႈတႅမ်ႈႁႃၸိူဝ်းၼၼ်ႉၼႆႉ မၼ်းတေဢွၵ်ႇမႃးၶႃႈ။ ဢေႃႈ ဢၼ်တၢင်ႇၵေႃႉတၢင်ႇၸဝ်ႈၶဝ်သွၼ်ဝႆႉၸိူဝ်းၼၼ်ႉၵေႃႈမီးၶႃႈၼေႃႈ။ သမ်ႉဝႃႈ ၶႂ်ႈလဵပ်ႈႁဵၼ်းၼႆႉ ၵဵပ်းၶွင်ႇလႂ်ၵေႃႈ တႅမ်ႈႁႃၶဝ်လဵပ်ႈႁဵၼ်းလႆႈၶႃႈၼေႃႈ။ မၼ်းၸင်ႇၵဵပ်းတီႈၼႂ်းၶွင်ႇၶႃႈၼႆႉၵေႃႈ ၶဝ်လဵပ်ႈႁဵၼ်းလႆႈ။ မၼ်းၸင်ႇဝႃႈ ႁဝ်းတႅမ်ႈႁႃယဝ်ႉ ႁၼ်မီးလၢႆၶွင်ႇၼႆ ႁဝ်းၵဵပ်းၶွင်ႇလႂ်ၵေႃႈ ၶဝ်လဵပ်ႈႁဵၼ်းလႆႈၶႃႈ။ ယူႇတီႈၶွင်ႇၶႃႈတႄႉ ၶႃႈတေႁဵတ်းဝႆႉ ပႃးမၢႆမၼ်းၶႃႈၼေႃႈ။ ပႃးမၢႆမၼ်း 1 တေႃႇထိုင် 85 ၼႆႉ ယဝ်ႉၵေႃႈ ၶႃႈတေတႅမ်ႈဝႆႉ မၼ်းတေသႂ်ႇတမ်ႇလဵင်ႉဝႆႉ ပၼ်တၢင်းၼႃႈမၼ်းၼႆႉ တေမိူၼ်ၵၼ်မူတ်း လိၵ်ႈၼႆႉတေမိူၼ် ဢေႃႈ ၶႅပ်းႁၢင်ႈမိူၼ်ၵၼ်မူတ်းၼႆႉ။ ယဝ်ႉၵေႃႈ တေမီးၵႃႈတူဝ်ၵႃႈၼၼ်ႉ ယႂ်ႇယႂ်ႇ 1 2 3 ၼႆႉ မၼ်းတေတူၺ်းငၢႆႈၼႃႇ။ မိူၼ်ၸိူင်ႉဝႃႈ မိူဝ်ႈၼႆႉႁဵၼ်းယဝ်ႉ ၽုၵ်ႇမၢႆ 4 ၼႆႉ ၽုၵ်ႇမၢႆ 5 ၼႆႉ မၼ်းၶဝ်ႈတူၺ်းလႆႈငၢႆႈငၢႆႈ။ ယဝ်ႉၵေႃႈ ၶႃႈတၢင်ႇၵေႃႈ မၼ်းတၢင်ႇတၢမ်းၵၼ်လူင်းဝႆႉၼႆႉ။ ဢေႃႈ မီးၸိူင်ႉၼၼ်။ သင်ဝႃႈ ၶႂ်ႈလဵပ်ႈႁဵၼ်းၼႆ ၶဝ်ႈတူၺ်းတီႈၼႂ်း ယူႇထုပ်ႉ ၶႃႈ SMK သႅင်မိူင်းၶမ်းၵေႃႈလႆႈ။ ဝၢႆးၼႆႉမႃးၶႃႈ ပေႃးဝႃႈတၢင်ႇလႆႈၼႆ ၶႃႈတေၶိုၼ်းဢဝ်တၢင်ႇဝႆႉပဵတ်ႉၶႃႈ။ ပဵတ်ႉၶႃႈၵေႃႈဝႃႈ SMK သႅင်မိူင်းၶမ်းၼႆႉၶႃႈ။ ဢေႃႈ ၶႃႈတေၶိုၼ်းတၢင်ႇဝႆႉပဵတ်ႉၶႃႈၼႆႉၼေႃႈ။ ပေႃးတၢင်ႇလႆႈ ၼႂ်းတိၵ်ႉတွၵ်ႉၵေႃႈ ၶႃႈတေတၢင်ႇ ၼႂ်းတိၵ်ႉတွၵ်ႉၵေႃႈ ၶႃႈတေတၢင်ႇဝႆႉဝႃႈ ၸိုဝ်ႈတိၵ်ႉတွၵ်ႉၵေႃႈ ၶႃႈသႂ်ႇဝႆႉ SMK သႅင်မိူင်းၶမ်းၼႆႉၶႃႈ။ မိူၼ်ၵၼ်မူတ်းၼႆႉၼေႃႈ။ ဢေႃႈ လူဝ်ႇၵူဝ်ႇၶႃႈၵေႃႈ တေသႂ်ႇဝႆႉ SMK သႅင်မိူင်းၶမ်းၼႆႉၼေႃႈ။ ဢေႃႈ ၶဝ်ႈလဵပ်ႈႁဵၼ်းလႆႈၼႂ်းၼႆႉၶႃႈ။ ဢေႃႈ ဢေႃႈၶႃႈ ၶူး ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ၶူးၶဝ်တႄႉတႄႉဝႃႈဝႃႈၶႃႈ ဢၼ်မႃးတွပ်ႇပၼ်ၶေႃႈထၢမ်ၸိူင်ႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ဢေႃႈ။